ဢွၼ်ႇယိင်းဢႃယု 14 ဢုမ်ႈတၢင်းလုၵ်ႈသေ ႁွင်ႉႁႆႈၵႂႃႇႁႃပလိၵ်ႈ ဝၢႆးၵိူတ်ႇလုၵ်ႈလႆႈ 2 ဝူင်ႈသေ ထုၵ်ႇၺႃးၵေႃႉပဵၼ်ၵေႃႉႁၵ်ႉၼႆႉ လိုပ်ႈဢွၵ်ႇႁိူၼ်း။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈ ၼႃးၸွမ်ထဵၼ်း ၸႄႈတွၼ်ႈၶျူၼ်းပူႇရီႇ လႆႈႁပ်ႉတိူင်ႇလၢတ်ႈယွၼ်းတၢင်းၸွႆႈထႅမ် တီႈဢွၼ်ႇယိင်းဢႃယု 14 ပီ။ မၼ်းၼၢင်းၼႆႉ ႁူပ်ႉထူပ်းၺႃးလွင်ႈတၢင်းလိူတ်ႇမႆႈ ၸင်ႇႁႃၵိူတ်ႇလုၵ်ႈလႆႈမွၵ်ႈ 2 ဝူင်ႈၵူၺ်း။ ၵူၺ်းၵႃႈဝႃႈ ထုၵ်ႇၺႃးၵေႃႉႁၵ်ႉၼႆႉ လိုပ်ႈဢွၵ်ႇႁိူၼ်း ဢမ်ႇမီးငိုၼ်းၵိုၵ်းတူဝ် လႄႈ မၼ်းၼၢင်းၵေႃႈ ၶႂ်ႈၶိုၼ်းပွၵ်ႈႁိူၼ်းဝၢၼ်ႈၵိူတ်ႇ တီႈၸႄႈတွၼ်ႈၵၢၼ်ႇၸၼပူႇရီႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၸွႆႈထႅမ်ပၼ်မၼ်းၼၢင်း ဢွၼ်ဢဝ်မၼ်းၼၢင်းၼႆႉ ၵႂႃႇသိုဝ်ႉဝႂ်ၵႃးသေ သူင်ႇမၼ်းၼၢင်းပွၵ်ႈႁိူၼ်းၵႂႃႇ ယဝ်ႉၵေႃႈ ၸွႆႈထႅမ်ပၼ်ငိုၼ်း 1000 ဝၢတ်ႇ ပိူဝ်ႈတႃႇႁႂ်ႈမၼ်းၼၢင်း ၸၢင်ႈမီးငိုၼ်းၸႂ်ႉၸၢႆႇ ၼႂ်းတွၼ်ႈဢွၵ်ႇၶၢဝ်းတၢင်းၼႂ်းပွၵ်ႈၵမ်းၼႆႉ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢႃႇယု 14 မီးလုၵ်ႈဢွၼ်ႇၼႆႉ ပီႈၼွင်ႉႁဝ်းႁၼ်ထိုင်ဝႃႈ ၸွင်ႇမၼ်းၵေႃႈလဵၵ်ႉႁႅင်းပူၼ်ႉတီႈၶႃႈႁႃႉ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ၼွင်ႉၼွင်ႉၶဝ် ၼၢင်းယိင်းၶဝ် ၵိုင်ႇလီလႆႈၾၢင်ႉ လွင်ႈဢုပ်ႇမၢဝ်ႇ လွင်ႈဝႆႉၵေႃႉႁၵ်ႉၵေႃႉပႅင်း လွင်ႈသတိ လွင်ႈမေႃလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇ ၼင်ႇႁိုဝ်တေဢမ်ႇထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉ ဝႃႈၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ယဝ်ႉၵေႃႈ ဢၼ်ၶႂ်ႈၾၢင်ႉတိူၼ်ထိုင်ပၼ် ၼွင်ႉၼွင်ႉၶဝ် မီးၸိူင်ႉႁိုဝ်ၽွင်ႈၼႆၵေႃႈ တႅမ်ႈမႃးလႆႈၶႃႈဢေႃႈ။ ယိၼ်းၸူမ်းၶႃႈ။